ၶၢဝ်ႇ ၶွင်ႇသီႇတပ်ႉသိုၵ်းမၢၼ်ႈလႄႈ တပ်ႉပျီႇတူႉၸိတ်ႉပဢူဝ်း တိုၵ်းႁႂ်ႈၵူၼ်းမိူင်း 400,000 ၼိုင်ႈႁိူၼ်းၼိုင်ႈၵေႃႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းတႆး ထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ယူႇလီၵိၼ်ဝၢၼ်ၵၼ်ယူႇၶႃႈၼေႃႈ။ ၶႃႈႁဝ်းပဵၼ်ယီႈၾၢင်ၶမ်း ဢၢၼ်ႇၶၢဝ်ႇၶႃႈဢေႃႈ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ၶွင်ႇသီႇတပ်ႉသိုၵ်းမၢၼ်ႈလႄႈ တပ်ႉပျီႇတူႉၸိတ်ႉပဢူဝ်း တိုၵ်းႁႂ်ႈၵူၼ်းမိူင်း 400,000 မိူင်းတႆးပွတ်းၸၢၼ်းၼၼ်ႉ ၼိုင်ႈႁိူၼ်းၼိုင်ႈၵေႃႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း။ ၸိူဝ်းပၢႆႈဢွၵ်ႇၵႂႃႇၼၼ်ႉ ပေႃးဢမ်ႇပွၵ်ႈမႃးႁိူၼ်းၶိုၼ်းၸိုင် တေသိမ်းပႅတ်ႈႁိူၼ်းယေးၸိူဝ်းၼႆႉၼႆယဝ်ႉ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ဝၢႆးသေတပ်ႉသိုၵ်းမၢၼ်ႈ သိမ်းလႆႈၶိုၼ်းဝဵင်းသီႇသႅင်ႇ မိူဝ်ႈလိူၼ်ထူၼ်ႈ 5 မႃးၼႆႉ ၶဝ်တိုၵ်းႁႂ်ႈၵူၼ်းမိူင်းဝဵင်းသီႇသႅင်ႇလႄႈ ၸုမ်းဝၢၼ်ႈႁိမ်းႁွမ်းၸိူဝ်းၼၼ်ႉ ႁႂ်ႈပွၵ်ႈမႃးႁိူၼ်း ဢမ်ႇမႃးဢမ်ႇလႆႈၼႆၶႃႈ။ ယဝ်ႉၵေႃႈ ၼိုင်ႈႁိူၼ်းၼိုင်ႈၵေႃႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႆ တပ်ႉသိုၵ်းမၢၼ်ႈလႄႈ တပ်ႉပျီႇတူႉၸိတ်ႉပဢူဝ်း ၶဝ်ဝႃႈဝႆႉၼင်ႇၼႆဢေႃႈၼႆယဝ်ႉ။ လႆႈႁူႉဝႃႈ ဢိူင်ႇဝၢၼ်ႈၼွင်ၵႅဝ်ႈ ၸႄႈဝဵင်းသီႇသႅင်ႇၼၼ်ႉ ဢႃႇယု 18 ပီ ထိုင် 60 ပီ ၼိုင်ႈႁိူၼ်းၼိုင်ႈၵေႃႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းသေ ႁႂ်ႈပၼ်သဵၼ်ႈၸိုဝ်ႈၵမ်းလိုၼ်းသုတ်း ပေႃးထိုင်မႃးလိူၼ်ထူၼ်ႈ 6 ၼႆႉၼႆသေဢမ်ႇၵႃး ၸိူဝ်းလႆႈတဵၵ်းဢဝ်ၵႂႃႇသဵၼ်ႈၸိုဝ်ႈၸိူဝ်းၼၼ်ႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းတႃႇ 1 လိူၼ်ၼႆယဝ်ႉ။ ယၢမ်းလဵဝ်တႄႉ တပ်ႉသိုၵ်းမၢၼ်ႈၶဝ် ၽဵဝ်ႈၼႂ်းဝဵင်းသီႇသႅင်ႇသေ ၾႆးၾႃႉၵေႃႈ တေႁဵတ်းႁႂ်ႈလႆႈၶိုၼ်းၼႆသေတႃႉ ၵူၺ်းၵႃႈ ၶဝ်တိုၵ်ႉယီႉမၢၵ်ႇလူင်ယူႇလႄႈ ၽႂ်ၵေႃႈပႆႇႁတ်းပွၵ်ႈၶိုၼ်းၼႆယဝ်ႉ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ဢၼ်ၶဝ်ႁွင်ႉၼိုင်ႈႁိူၼ်းၼိုင်ႈၵေႃႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းၼၼ်ႉ ပႆႇပႃးၵူၼ်းၼႂ်းဝဵင်းၶႃႈ တိုၵ်ႉပႃးဢိူင်ႇၼွင်ၵႅဝ်ႈၵူၺ်းၶႃႈဢေႃႈ။ မိူဝ်ႈလဵဝ် မၢင်ဝၢၼ်ႈတိုၵ်ႉလႆႈပၢႆႈၽေးယူႇၶႃႈဢေႃႈ။ ဝၢၼ်ႈဢၼ်တေလႆႈၵႂႃႇႁၢပ်ႇထၢမ်းၵၢၼ်သိုၵ်းၼႆႉ ပေႃးပႃးဝၢၼ်ႈႁဝ်းယဝ်ႉၶႃႈ။ လင်ႁိူၼ်းသမ်ႉဢေႇလႄႈ ၼိုင်ႈႁိူၼ်းၼိုင်ႈၵေႃႉၼႆသေတႃႉ တေလႆႈၵႂႃႇၼိုင်ႈဝၢၼ်ႈသွင်ၵေႃႉ ပၼ်ႇပုတ်ႈၵၼ်ဢဝ်ၶႃႈဢေႃႈ။ ပေႃးတဵမ်လိူၼ် တေႁႂ်ႈလၢႆၵူၼ်းၵႂႃႇဝႃႈၼႆ။ ၵူၺ်းၵႃႈ ၸဵင်ႇႁွင်ႇဝၼ်းဢွၵ်ႇ ဝဵင်းသီႇသႅင်ႇၵေႃႈ ပႆႇၼိမ်သဝ်း တိုၵ်ႉဢဝ်မၢၵ်ႇလူင်ယိုဝ်းၵၼ်ယူႇၶႃႈဢေႃႈၼႆယဝ်ႉ။ ၵူၼ်းၼုမ်ႇပဢူဝ်းၵေႃႉၼိုင်ႈလၢတ်ႈဝႃႈ တင်ႈတႄႇဢဝ်လိူၼ်ထူၼ်ႈ 1 ၼၼ်ႉမႃး ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၶၢဝ်းတၢင်း 4 လိူၼ်သေ ၾၢႆႇၶွင်ႇသီႇတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပျီႇတူႉၸိတ်ႉၶဝ် ၶိုၼ်းၵုမ်းထိင်းလႆႈ မိူဝ်ႈလိူၼ်ထူၼ်ႈ 5 ၼႆႉသေ ၼႃႈတီႈဢၼ်ၶဝ်ၶိုၼ်းၵုမ်းထိင်းလႆႈ ၶဝ်ၶိုၼ်းႁွင်ႉဢဝ်ၵူၼ်းမိူင်းႁႂ်ႈပွၵ်ႈၶိုၼ်း ပေႃးဢမ်ႇပွၵ်ႈမႃး ၶဝ်လွၵ်ႇငိုတ်ႈဝႃႈ တေသိမ်းႁိူၼ်းသိမ်းယေးပႅတ်ႈၼႆယဝ်ႉ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၵမ်ႈၽွင်ႈၶဝ်မႆႈၸႂ် ၵူဝ်လႆႈသုမ်းႁိူၼ်းသုမ်းယေးလႄႈ လႆႈပွၵ်ႈမႃးၶိုၼ်း ၵမ်ႈၽွင်ႈၵေႃႈ တိုၵ်ႉလႆႈပၢႆႈၽေးယူႇၶႃႈ။ ၼႂ်းလၢႆဝၼ်းၼႆႉ ၶဝ်ႁွင်ႉပၢင်ၵုမ်ၵူၼ်းၼႂ်းဝဵင်းသီႇသႅင်ႇလႄႈ ဝၢၼ်ႈႁိမ်းႁွမ်းၸိူဝ်းၼၼ်ႉၶႃႈဢေႃႈၼႆယဝ်ႉ။ လႆႈႁူႉတီႈတပ်ႉလုၵ်ႉၽိုၼ်ႉၶဝ်ဝႃႈ တပ်ႉသိုၵ်းမၢၼ်ႈထႅမ်ဢဵၼ်ႁႅင်းမႃးတၢင်းဝဵင်းသီႇသႅင်ႇ ဢၼ်ၸမ်မိူင်းယၢင်းလႅင်ၼၼ်ႉသေ ၶဝ်လႅပ်ႈႁၢင်ႈႁႅၼ်းတေထူဝ်းသိုၵ်းၵႂႃႇတၢင်းဝဵင်းလွႆၶေႃလွႆၵေႃႇဝႆႉၼႆယဝ်ႉ။ ၸုမ်းၵူၼ်းၼုမ်ႇပဢူဝ်းလၢတ်ႈဝႃႈ ၼႂ်းၶၢဝ်းတၢင်းပၢင်တိုၵ်း 4 လိူၼ်မႃးၼႆႉ ၵူၼ်းမိူင်းလႆႈလူႉတၢႆ 69 ၵေႃႉသေ ထႅင်ႈ 64,000 ၵေႃႉ လႆႈပၢႆႈၽေးဝႆႉယူႇၼႆယဝ်ႉ။ ၶၢဝ်ႇၼႆႉ ႁဝ်းၶႃႈဢၢင်ႈဢိင်ဢဝ်မႃးတီႈ DVB ၶႃႈဢေႃႈ။ ယိၼ်းၸူမ်းၸဝ်ႈၶွင်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇသေဢမ်ႇၵႃး ၶွပ်ႈၸႂ်ထိုင်ပႃးပီႈၼွင်ႉၽူႈပၼ်ႁႅင်းတူၺ်းယဵမ်ႈၶၢဝ်ႇငၢဝ်းႁၢင်ႈသဵင်တႆးႁဝ်းၶဝ်တင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။